ယိုဝ်း၊ ယိုဝ်း။ ၸိုဝ်း၊ ၸိုဝ်း။ ၸိုဝ်း၊ ၸိုဝ်း။ သိုဝ်း၊ သိုဝ်း။ ဢီး၊ ဢီး။ ဢူး၊ ဢူး။ ယွီး၊ ယွီး။ ယေး၊ ယေး။ ယွဲး၊ ယွဲး။ ယွၼ်း၊ ယွၼ်း။ ယိၼ်း၊ ယိၼ်း။ ယိၼ်း၊ ယိၼ်း။ ယိင်း၊ ယိင်း။ ဢူဝ်ႇၶေႇ သြႃႇၸိူဝ်းၼႆႉၵေႃႈ ပဵၼ်သဵင်ဢွၵ်ႇမၼ်း တင်း 16 တူဝ်ၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇၸႂ်ႈတူဝ်မႄႈလိၵ်ႈႁူမ်ႈသဵင်ၼႆ သင်ၸိူဝ်ႉဝႃႈ ဢဝ်လၢႆးပွင်တူဝ်မၼ်းဝႃႈၶႃႈၼေႃႈ၊ ၼႆႉပဵၼ် ၸိုဝ်း ႁႄႈ ဢီးၶႃႈၼေႃႈ၊ ပဵၼ် ၸိုဝ်း ႁႄႈ သရႃႇဢီးၼႆႉ မၼ်းတေဢၢၼ်ႇဝႃႈ ၸီး ၼႆၵူၺ်း ၸွင်ႇၸႂ်ႈၶႃႈ။ ဢၼ်ၼႆႉၵေႃႈ သိုဝ်း ႁႄႈ ဢီးၵေႃႈ ပဵၼ် ၸီး ၼႆၵူၺ်းၶႃႈၼေႃႈ၊ ၼႆႉၵေႃႈ ပဵၼ် သိုဝ်း ႁႄႈ ဢီးၵေႃႈ ပဵၼ် သီး ၼႆၵူၺ်း ၸွင်ႇၸႂ်ႈၶႃႈ။ သင်ၸိူဝ်ႉဝႃႈ ဢမ်ႇၸႂ်ႈပဵၼ်တူဝ်မႄႈလိၵ်ႈႁူမ်ႈသဵင်ၼႆ မၼ်းတေဢၢၼ်ႇၵႂႃႇ သဵင်မၼ်းတေပဵၼ်ၸိူင်ႉၼၼ်ၵူၺ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းၸင်ႇႁွင်ႉဝႃႈ တူဝ်မႄႈလိၵ်ႈႁူမ်ႈသဵင်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သဵင်မၼ်းၼႆႉ တေလႆႈတွင်းပိူင်တၢႆမၼ်းၶႃႈၼေႃႈ။ ၸွင်ႇၸိူင်ႉၼႆၶႃႈ ႁွင်ႉဝႃႈ 整体认读 ၼႆၶႃႈ။ တူဝ်ၼႃႈသဵင်ဢွၵ်ႇမၼ်း ၼႂ်းၸဵတ်းတူဝ်ၼႆႉၵေႃႈ မိူၼ်ၸိူင်ႉၼင်ႇ ဢၼ်ႁဝ်းႁဵၼ်းမႃး ၼႂ်း 声母 23 တူဝ်ၼၼ်ႉၵူၺ်းၶႃႈၼေႃႈ။ သဵင်ဢွၵ်ႇမၼ်းၸိူင်ႉၼႆၶႃႈ ၸဵတ်းတူဝ်ၼႆႉၶႃႈၼေႃႈ။ ၼႂ်း 声母 မၼ်းၼၼ်ႉ မၼ်းတေဢမ်ႇပႃးတူဝ် ဢီး မၼ်းတၢင်းၼႃႈမၼ်း ၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ ၸိူဝ်းၼႆႉ မၼ်းပႃးတူဝ် ဢီး မၼ်းယဝ်ႉၵေႃႈ သဵင်ဢွၵ်ႇမၼ်းတႄႉၵေႃႈ တိုၵ်ႉမိူၼ်ၵဝ်ႇၵူၺ်းၶႃႈ။ ၵူႈတေဢၢၼ်ႇၼႄထႅင်ႈၵမ်းၼိုင်ႈၶႃႈၼေႃႈ။ ၸႃႉ ၸဵတ်းတူဝ်ၼႆႉၶႃႈ။ ၸိုဝ်း၊ ၸိုဝ်း၊ ၶျိုဝ်း၊ ၶျိုဝ်း၊ သိုဝ်း၊ သိုဝ်း။ ဢၼ်ၼႆႉ ၶူးလိုမ်းၸမ်ႈၼႃႈမၼ်းၶႃႈၼေႃႈ၊ လုၵ်ႈႁဵၼ်းၶဝ် ယႃႇပေၵၢင်ႈၶႃႈ။ သိုဝ်း၊ ယိုဝ်း၊ ယိုဝ်း၊ ၸိုဝ်း၊ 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 သိုဝ်း၊ သိုဝ်း။ ဢူဝ်ႇၶေႇ ၸိူဝ်းၼႆႉၵေႃႈ ယုမ်ႇယမ်ဝႃႈ လုၵ်ႈႁဵၼ်းၶဝ် ပွင်ႇၸႂ်ယဝ်ႉၶႃႈၼေႃႈ၊ တီႈမႃးတီႈၵႂႃႇမၼ်းၶႃႈ သဵင်ဢွၵ်ႇမၼ်းၶႃႈၼေႃႈ။ ၼႆႉၵေႃႈ ပဵၼ်ၵၢၼ်ႁဵၼ်းႁဝ်း ၼႂ်းႁူဝ်ၶေႃႈထီႉသၢမ်ၶႃႈၼေႃႈ၊ 整体认读 ၼႆႉ။ ၵမ်းၼႆႉ ႁဝ်းသိုပ်ႇမႃးလဵပ်ႈႁဵၼ်းထႅင်ႈ ႁူဝ်ၶေႃႈထီႉသီႇ ႁူဝ်ၶေႃႈၵမ်းလိုၼ်းသုတ်း ၶွင်ႁဝ်းၼၼ်ႉၶႃႈၼေႃႈ။ ၼႂ်းၵၢၼ်ႁဵၼ်းၽိၼ်းဢိၼ်းၼႆႉၵေႃႈ ဢမ်ႇလႆႈဝႃႈယၢပ်ႇသင်ၶႃႈၼေႃႈ။ ၶူးယုမ်ႇယမ်ဝႃႈ ၸႂ်ႉၶၢဝ်းယၢမ်းမွၵ်ႈ 1 ဝူင်ႈၵေႃႈ ယုမ်ႇယမ်ဝႃႈ လုၵ်ႈႁဵၼ်းၶဝ် မေႃၸႂ်ႉတိုဝ်းယဝ်ႉၶႃႈၼေႃႈ တွၼ်ႈတႃႇၽိၼ်းဢိၼ်းမၼ်းၼႆႉၶႃႈ။ ၵမ်းၼႆႉ ႁဝ်းသိုပ်ႇၶိုၼ်ႈမႃးတူၺ်း ၶေႃႈထီႉသီႇၼႆႉၶႃႈ။ ႁူဝ်ၶေႃႈထီႉသီႇႁဝ်းၼႆႉၵေႃႈ မီးၸိုဝ်ႈဝႃႈ 声调 ၼႆၶႃႈၼေႃႈ။ 声调 ၼႆႉၵေႃႈ ပဵၼ်တူၼ်းသဵင် သဵင်ၶိုၼ်ႈသဵင်လူင်းမၼ်းၶႃႈၼေႃႈ။ တင်းမူတ်းမီးသီႇသဵင် မီးသီႇႁၢင်ႈၽၢင်ၶႃႈ။ မီးသဵင်ထီႉၼိုင်ႈၶႃႈၼေႃႈ၊ သဵင်ထီႉၼိုင်ႈ သဵင်ထီႉသွင် သဵင်ထီႉသၢမ် လႄႈ သဵင်ထီႉသီႇၶႃႈ။ သဵင်ထီႉၼိုင်ႈၵေႃႈ ပဵၼ်ႁၢင်ႈၽၢင်ၸိူင်ႉၼႆၶႃႈၼေႃႈ။ သဵင်ထီႉသွင် ႁၢင်ႈၽၢင်ၸိူင်ႉၼႆ၊ သဵင်ထီႉသၢမ် ႁၢင်ႈၽၢင်ၸိူင်ႉၼႆ၊ ယဝ်ႉၵေႃႈ သဵင်ထီႉသီႇ ႁၢင်ႈၽၢင်ၸိူင်ႉၼႆ။ ယဝ်ႉၵေႃႈ တေမီးသဵင်ဝၢဝ်းထႅင်ႈသဵင်ၼိုင်ႈ၊ ဢၼ်ၼၼ်ႉတႄႉ ဢမ်ႇမီးႁၢင်ႈၽၢင်မၼ်းၶႃႈၼေႃႈ၊ ဢမ်ႇမီးႁၢင်ႈၽၢင်မၼ်း ႁွင်ႉဝႃႈ 轻声 ၼႆၶႃႈၼေႃႈ။ 轻声 ၼႆႉ ပဵၼ်သဵင်ဝၢဝ်းၶႃႈ။ ၵမ်းႁဝ်းၸင်ႇၵွႆႈႁဵၼ်းႁူႉတူဝ်ယၢင်ႇမၼ်းၸွမ်းၵၼ်ၶႃႈ။ ၶေႃႈၵႂၢမ်းဝႃႈ 轻声 ၼႆႉ မၼ်းမိူၼ်ၸိူင်ႉႁိုဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ မႃးတႅၵ်ႈပဵၼ်တူဝ်လိၵ်ႈတႆးၵေႃႈ သဵင်ဢႃ သဵင်ႁၢင်ႈၽၢင်ဢၼ်ၼႆႉၵေႃႈ ပဵၼ်သဵင်ၸမ်ႈၼႃႈ တႅၵ်ႈပဵၼ်သဵင်ၸမ်ႈၼႃႈတႆးႁဝ်းၶႃႈၼေႃႈ။ သဵင်တူဝ်ၼႆႉၵေႃႈ သဵင်ဢႃ သဵင်ထီႉသွင်ၼႆႉၵေႃႈ တေပဵၼ်သဵင်ပဝ်ႇၶႃႈၼေႃႈ။ သဵင်ပဝ်ႇၼႆႉၵေႃႈ ပေႃးပႆႇတႅၵ်ႈပဵၼ်သဵင်လိၵ်ႈတႆးၼၼ်ႉ မၼ်းမီးယၵ်းၸမ်ႈၼႃႈၸမ်ႈတႂ်ႈမၼ်းသင်ၶႃႈၼေႃႈ။ ဢူဝ်ႇၶေႇ သဵင်ထီႉသၢမ်ၼႆႉၵေႃႈ ပဵၼ်သဵင်ဢႃ ၼႆႉၵေႃႈ ပဵၼ်သဵင်ယၵ်းၶႃႈၼေႃႈ၊ ၵေႃႈပဵၼ်ၵႂၢမ်းတႆးၼၼ်ႉၶႃႈ။ သဵင်ထီႉသီႇၼႆႉၵေႃႈ ပဵၼ်သဵင်ဢႃႉ ၼႆႉၵေႃႈ ပဵၼ်သဵင်ၸမ်ႈတႂ်ႈမၼ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သဵင်ၶႄႇသီႇသဵင် ဢၼ်ဝႃႈၼၼ်ႉ သဵင်ထီႉၼိုင်ႈ ဢၢၼ်ႇဝႃႈ ဢႃး ဢႃး၊ သဵင်ထီႉသွင် ဢႃ ဢႃ၊ သဵင်ထီႉသၢမ် ဢႃႇ ဢႃႇ၊ သဵင်ထီႉသီႇ ဢႃႉ ဢႃႉ၊ ဢႃး ဢႃ ဢႃႇ ဢႃႉ ဢႃး ဢႃ ဢႃႇ ဢႃႉ။ ဢူဝ်ႇၶေႇ ၼႆႉပဵၼ်တူၼ်းသဵင်ၶွင်ၶႄႇၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးပဵၼ်တႆးႁဝ်းၼႆ ႁဝ်းတေ ဢႃ ဢႃႇ ဢႃႉ ဢႃး ဢႃႉ ဢႃႇ ၼႆၶႃႈၼေႃႈ။ ဢႃ ဢႃႇ ဢႃႉ ဢႃး ဢႃႉ ဢႃႇ။ ၵွပ်ႈပိူဝ်ႈၸိူင်ႉၼႆလႄႈ သဵင်ႁၢင်ႈၽၢင်မၼ်းၸိူဝ်းၼႆႉ ၶဝ်တေဝႃႈ သဵင်ၼိုင်ႈ သဵင်သွင် သဵင်သၢမ် သဵင်သီႇ ၼႆၵူၺ်းၶႃႈၼေႃႈ။ ဢမ်ႇၼၼ်ၵေႃႈ သဵင်ထီႉၼိုင်ႈ သဵင်ထီႉသွင် သဵင်ထီႉသၢမ် သဵင်ထီႉသီႇ ၼႆၶႃႈၼေႃႈ။ မိူၼ်ၸိူင်ႉၼၼ် တႆးႁဝ်းၼႆႉ ႁဝ်းတေမီးယၵ်း ယၵ်းၸမ်ႈ ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ၸမ်ႈၼႃႈ ယဝ်ႉၵေႃႈ ၸမ်ႈတႂ်ႈၼႆႉ ႁဝ်းမီးၸိုဝ်ႈႁင်းၶေႃမၼ်းၶႃႈၼေႃႈ။ ၵူၺ်းၵႃႈ သဵင်ၶႄႇၶဝ်ၼၼ်ႉ ၶဝ်ႁွင်ႉဝႃႈ သဵင်ၼိုင်ႈ သဵင်သွင် သဵင်သၢမ် သဵင်သီႇ ၼႆၵူၺ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁၢင်ႈၽၢင်မၼ်းၵေႃႈ လုၵ်ႈႁဵၼ်းၶဝ်လူဝ်ႇလႆႈတွင်းဝႆႉၶႃႈၼေႃႈ။ ပေႃးဝႃႈ သဵင်သွင်ၼႆၵေႃႈ ႁၢင်ႈၽၢင်တေပဵၼ်ၸိူင်ႉၼႆၶႃႈ။ ပေႃးလူဝ်ႇသႂ်ႇမဵတ်ႉမၼ်းၶႃႈၼေႃႈ။ သဵင်သၢမ်ၼႆၵေႃႈ ႁၢင်ႈၽၢင်မၼ်းပဵၼ်ၸိူင်ႉၼႆ၊ သဵင်သီႇၼႆၵေႃႈ ႁၢင်ႈၽၢင်မၼ်းပဵၼ်ၸိူင်ႉၼႆ၊ သဵင်ၼိုင်ႈၼႆၵေႃႈ ႁၢင်ႈၽၢင်မၼ်းပဵၼ်ၸိူင်ႉၼႆၶႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ ႁႂ်ႈလုၵ်ႈႁဵၼ်းၶဝ်တွင်းဝႆႉၶႃႈၼေႃႈ။ သဵင်ဢၢၼ်ႇမၼ်းၵေႃႈ ဢႃ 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 ဢႃႉ ၼႆၵူၺ်းၶႃႈ။ ယဝ်ႉၵေႃႈ မီးထႅင်ႈသဵင်ၼိုင်ႈ မီးႁၢင်ႈမီးၽၢင်မၼ်းၶႃႈၼေႃႈ၊ ႁွင်ႉ သျိင်းသျိင်း ၼႆ ၵမ်းၵူႈသူင်ႇၵႆႈၼႄတူဝ်ယၢင်ႇမၼ်းၶႃႈ။ ဢူဝ်ႇၶေႇ တွၼ်ႈတႃႇသဵင်တႅဝ်းမၼ်းၵေႃႈ မီးသၵႃႈၼႆႉၵူၺ်းၶႃႈၼေႃႈ။ လဵင်ႉၵၼ်သဵင်ၶႃႈ ဢမ်ႇယၢပ်ႇသင်ၶႃႈ။ ၼႆႉၵေႃႈ လႆႈဝႃႈပဵၼ်ၵၢၼ်ႁဵၼ်းႁူႉၽိၼ်းဢိၼ်းႁဝ်း တင်းမူတ်းတင်းသဵင်ႈယဝ်ႉၶႃႈၼေႃႈ။ တင်ႈတႄႇဢဝ်တူဝ်မႄႈလိၵ်ႈမၼ်း သျိင်းမူႇ မႃးၶေႃႈထီႉသွင်ၵေႃႈ ပဵၼ် ယိၼ်ႇမူႇ ၼႆႉပဵၼ်သရႃႇမၼ်းၶႃႈၼေႃႈ။ မႃးထႅင်ႈၶေႃႈထီႉသၢမ်ၵေႃႈ ပဵၼ် ၸိူင်ႇထီႇ ရိၼ်ႇတူႇ ၼႆႉပဵၼ်တူဝ်မႄႈလိၵ်ႈႁူမ်ႈသဵင်ဢွၵ်ႇမၼ်းၶႃႈၼေႃႈ။ ၵမ်းၼႆႉ မႃးၶေႃႈထီႉသီႇ ၶေႃႈလိုၼ်းသုတ်းၼႆႉၵေႃႈ ပဵၼ်သဵင်တႅဝ်းမၼ်း ပဵၼ်တူၼ်းသဵင်မၼ်းၼႆၶႃႈ။ တွၼ်ႈတႃႇၵၢၼ်ႁဵၼ်းႁူဝ်ၶေႃႈၽိၼ်းဢိၼ်းႁဝ်း တင်းသီႇၶေႃႈၼၼ်ႉ ၸႄႈၸုင်ႇၶူပ်းထူၼ်ႈယဝ်ႉၶႃႈၼေႃႈ။ ၵမ်းၼႆႉ ႁဝ်းသိုပ်ႇၵၼ်မႃးႁဵၼ်းႁူႉ လွၵ်းလၢႆးၸႂ်ႉတိုဝ်းမၼ်းၶႃႈ။